လုၵ်ႈၵူၼ်းယွၼ်း။ မိူဝ်ႈပွၵ်ႈၼိုင်ႈ ႁိုင်မႃးယဝ်ႉ မီးသထေးၽူႈမၢၵ်ႈမီးၵေႃႉၼိုင်ႈ။ မၼ်းၸၢႆးပဵၼ်ပေႃႈမၢႆႈ မီးလုၵ်ႈယိင်းဢွၼ်ႇသွင်ၵေႃႉ ၸိုဝ်ႈသပႃးလႄႈမႃးလီႇ။ လုၵ်ႈယိင်းတင်းသွင် ပဵၼ်မိူၼ်ၼင်ႇႁူဝ်ၸႂ်ၶွင်မၼ်းၸၢႆး။ မၼ်းတင်းႁၵ်ႉလႄႈတူၺ်းထိုင်။ ယူႇမႃးဝၼ်းၼိုင်ႈ သထေးၵေႃႈလႆႈဢဝ်မေးမႂ်ႇ ဝူၼ်ႉဝႃႈတေပဵၼ်မေးဢၼ်မေႃတူၺ်းထိုင်လုၵ်ႈယိင်းဢွၼ်ႇမၼ်း။ မိူဝ်ႈယူႇႁူမ်ႈၵၼ်မႂ်ႇမႂ်ႇတႄႉ မိူၼ်ႁၢင်ႈတူၺ်းထိုင်သပႃးလႄႈမႃးလီႇပဵၼ်ဢၼ်လီ။ ၵူၺ်းၶႃႈ ၶၢဝ်းယၢမ်းႁိုင်ပူၼ်ႉၵႂႃႇ မၼ်းၼၢင်းၵေႃႈလႆႈမီးလုၵ်ႈၸၢႆးၵေႃႉၼိုင်ႈ။ မၼ်းၼၢင်းၵေႃႈပႅၵ်ႇပိူင်ႈၵႂႃႇ။ မၼ်းၼၢင်းဢမ်ႇၶႂ်ႈႁႂ်ႈဢႃႇမူၺ်ႇငိုၼ်းၶမ်း တူၵ်းၵႂႃႇယူႇၼႂ်းမိုဝ်းဢွၼ်ႇယိင်းတင်းသွင်။ ၵူၺ်းၶႂ်ႈႁႂ်ႈၶူဝ်းၶွင်ဢႃႇမူၺ်ႇၼၼ်ႉ မႃးပဵၼ်တွၼ်ႈတႃႇလုၵ်ႈၸၢႆးမၼ်းၵေႃႉလဵဝ်။ မၼ်းၼၢင်းၸင်ႇလႆႈၶိုင်ၵၢၼ် တႃႇတေဝၢင်းယႃတီႈသထေးၵေႃႉၼၼ်ႉ။ ၵမ်းလိုၼ်း သထေးၵေႃႉၼၼ်ႉၵေႃႈလႆႈၸပ်းတၢင်းပဵၼ်သေ တၢႆၵႂႃႇ။ ဝၢႆးၼၼ်ႉမႃး မၼ်းၼၢင်းၵေႃႈလိုပ်ႈႁေႃႈပႅတ်ႈလုၵ်ႈယိင်းဢွၼ်ႇသထေးသွင်ၵေႃႉၼၼ်ႉ ဢွၵ်ႇႁိူၼ်းပႅတ်ႈ။ ၵူၼ်းၸႂ်ႉၼႂ်းႁိူၼ်းတီႈႁၼ်ၸိူင်ႉၼင်ႇၼၼ် ၵေႃႈဢမ်ႇႁၼ်လီၸွမ်း။ မီးၽႂ်ႁတ်းၶတ်းၵႂၢမ်းသင်ႇမၼ်းၼၢင်း ယွၼ်ႉၵူဝ်ဝႃႈတေဢမ်ႇမီးၵၢၼ်ႁဵတ်း။ လႆႈတၢင်းတူၺ်းလၢႆလၢႆသေ လၵ်ႉဢဝ်ၶဝ်ႈသႂ်ႇထူင်ပၼ်သွင်ၵေႃႉပီႈၼွင်ႉၼၼ်ႉၵူၺ်း။ သွင်ပီႈၼွင်ႉၵေႃႈလႆႈဢွၵ်ႇယၢၼ်ႁိူၼ်းၼၼ်ႉၵႂႃႇသေ သပႃးၵေႃႉပဵၼ်ပီႈ လႆႈလၢတ်ႈပၼ်ႁႅင်းၸႂ်ၼွင်ႉမၼ်းဝႃႈ ယႃႇပေၵူဝ်သင် ပီႈတေၵေႃႉတူၺ်းထိုင်ၼွင်ႉၵူၺ်း ၼႆသေ ၶႃပီႈၼွင်ႉလႄႈဢွၼ်ၵၼ်ဢွၵ်ႇၶၢဝ်းတၢင်းၵႂႃႇတိၵ်းတိၵ်း။ ၶမ်ႈတီႈလႂ်ၼွၼ်းတီႈၼၼ်ႈသေ ၸင်ႇၵႂႃႇထိုင်သႂ်ႇဝၢၼ်ႈမိူင်းၼိုင်ႈ။ မိူင်းၼၼ်ႉမီးၵၢတ်ႇဢၼ်ၵႂၢင်ႈယႂ်ႇတႄႉတႄႉ။ ပေႃႈၵႃႉမႄႈၶၢႆၵေႃႈမီးတင်းၼမ် ဢၼ်လုၵ်ႉတၢင်ႇဝၢၼ်ႈတၢင်ႇမိူင်း ဢွၼ်ၵၼ်ဢဝ်ၶူဝ်းၵႃႉတၢင်းၶၢႆမႃးၶၢႆ။ ၽွင်းၼၼ်ႉ ၵူၼ်းၵေႃႈၼမ် ၵၢတ်ႇၵေႃႈၵိုၼ်း ၵူၼ်းၵႂႃႇမႃးၼႂ်းၵၢတ်ႇၼၼ်ႉၵေႃႈၼမ်။ ၶႃပီႈၼွင်ႉၸုၵ်းဝႆႉယူႇၼႃႈလၢၼ်ႉၶၢႆၶဝ်ႈမုၼ်းတီႈၼိုင်ႈ။ ၸဝ်ႈလၢၼ်ႉထၢင်ႇဝႃႈၶႃတေသိုဝ်ႉ ၵူၺ်းၶႃပီႈၼွင်ႉဢမ်ႇလႆႈမီးငိုၼ်းဝႆႉသေပႄး။ ၸဝ်ႈလၢၼ်ႉႁၼ်ယဝ်ႉၵေႃႈ လိုပ်ႈၶႃပႅတ်ႈသေ ၵူဝ်ဝႃႈလုၵ်ႈၵႃႉတေဢမ်ႇႁတ်းၶဝ်ႈမႃးသိုဝ်ႉၶူဝ်းၶွင်မၼ်း။ ၵမ်းၼၼ်ႉ ၶႃပီႈၼွင်ႉၸင်ႇလႆႈငိၼ်းသဵင်ႁွင်ႉၵႂၢမ်းလင်မေႃးမႃးၼႂ်းၵၢတ်ႇၼၼ်ႉ။ ၵူၺ်းၵႃႈဢမ်ႇႁူႉဝႃႈမေႃးမႃးတၢင်းလႂ်။ ၵေႃႉပဵၼ်ပီႈၸင်ႇၸုင်မိုဝ်းၼွင်ႉယိင်းမၼ်းသေ ၵႂႃႇႁႃသဵင်ၵႂၢမ်းဢၼ်မေႃးမႃးၼၼ်ႉ။ မိူဝ်ႈၶႃမႃးႁၼ်ၵူၼ်းႁွင်ႉၵႂၢမ်းၼၼ်ႉ ပဵၼ်ယိင်းထဝ်ႈၵေႃႉၼိုင်ႈ။ ၵူၺ်းၵႃႈသဵင်ႁွင်ႉၵႂၢမ်းမၼ်းၼၼ်ႉတႄႉ ပဵၼ်ဢၼ်လီထွမ်ႇလႄႈဝၢၼ်တႄႉတႄႉ။ ဢၼ်ဢဝ်သဵင်ၵႂၢမ်းဝၢၼ်ဢွၼ်ႇမၼ်းၼၼ်ႉသေ လႅၵ်ႈလၢႆႈၵိၼ်ငိုၼ်းတွင်းမႃး။ ၵမ်းၼၼ်ႉ ၶႃပီႈၼွင်ႉၵေႃႈ တွင်ႉမႆႈသႆႈလိူတ်ႇၼႃႇသေ ၵေႃႉဢၼ်ပဵၼ်ၼွင်ႉၸင်ႇလၢတ်ႈတီႈပီႈၼၢင်းမၼ်းဝႃႈ ၼွင်ႉယဵၼ်ႉဢမ်ႇလႆႈယဝ်ႉ။ ပီႈမၼ်းၸင်ႇဝႃႈ ၵမ်းပီႈတေဢွၼ်ၼွင်ႉၵႂႃႇသွၵ်ႈၵိၼ်တၢင်းၵိၼ် ဢၼ်လိူဝ်ၸိူဝ်းၼၼ်ႉလႂ်။ မိူဝ်ႈၵူၼ်းယွၼ်းလႆႈငိၼ်းဢဝ်ၵႂၢမ်းၶေႃႈၼၼ်ႉ ၸင်ႇဢီးလူၶႃသေ ၵၵ်းမိုဝ်းႁွင်ႉဢဝ်ၶႃတင်းသွင် တွင်ႈထၢမ်လွင်ႈတၢင်းပဵၼ်မႃး ဢွၼ်ႇယိင်းၶႃသေ ဝႃႈလုၵ်ႉတီႈလႂ်တၢင်းလႂ်မႃး ပဵၼ်သင်မႃးၵၢင်ၵၢင်ၵႃးၵႃးယူႇတီႈၼႂ်းၵၢတ်ႇၼႆႉ။ ၶႃပီႈၼွင်ႉၸင်ႇတွပ်ႇပၼ်ၵူၼ်းယွၼ်းၼၼ်ႉဝႃႈ ၶႃသွင်ၵေႃႉထုၵ်ႇမႄႈသိပ်ႇၶဝ် လိုပ်ႈၶႃဢွၵ်ႇႁိူၼ်းမႃးၼႆယဝ်ႉ။ ၵူၼ်းယွၼ်းလႆႈထွမ်ႇတီႈၶႃလၢတ်ႈၸိူင်ႉၼၼ်ယဝ်ႉၵေႃႈ ပဵၼ်ဢၼ်ဢီးလူၶႃသေ ထိုင်တင်းသွင်တေတူၺ်းႁၢင်ႈၵိူဝ်ႁၢင်ႈၶႆး။ တင်းသွင်ၵေႃႈပဵၼ်လုၵ်ႈဢွၼ်ႇယိင်းၵေႃႉလဵၵ်ႉဢွၼ်ႇၵူၺ်း။ မႄႈထဝ်ႈၼၼ်ႉၸင်ႇၸူဝ်းဢွၼ်ယိင်းတင်းသွင် မႃးၵိၼ်ယူႇၸွမ်းမၼ်းၼၢင်း။ သင်ဝႃႈၶႃတင်းသွင်ဢမ်ႇၸၢၼ်ႈၸင်းႁၢင်ႈၽၢင်မၼ်းၼၢင်း ဢွၼ်ႇယိင်းသွင်ၵေႃႉ ၸွင်ႇတေမႃးယူႇၸွမ်းၼၢႆးႁိုဝ် မၼ်းလၢတ်ႈၸိူင်ႉၼၼ်။ ၼၢႆးတေတူၺ်းထိုင်ယိင်းသွင်ၵေႃႉၵူၺ်း။ မိူဝ်ႈၶႃပီႈၼွင်ႉလႆႈငိၼ်းၸိူင်ႉၼၼ်ယဝ်ႉၵေႃႈ လႆႈယုၵ်ႉမိုဝ်းဝႆႈသေ ဝၢႆးမိူင်းၸမ်ၶမ်ႈမႃးယဝ်ႉ ၵူၼ်းယွၼ်းၼၼ်ႉၵေႃႈ ၸူဝ်းဢဝ်တင်းသွင် ဢွၵ်ႇၵၢတ်ႇၼၼ်ႉမႃးသေ ဢွၵ်ႇမိူဝ်းတၢင်းၼွၵ်ႈမိူင်းပုၼ်ႉ။ မိူဝ်ႈမႃးထိုင်သုမ်ႉလဵၵ်ႉလဵၵ်ႉဢွၼ်ႇလင်ၼိုင်ႈ ႁိမ်းႁွင်ႈၼမ်ႉလင်တူင်ႈၼႃးၼၼ်ႉယဝ်ႉ ၵူၼ်းယွၼ်းလၢတ်ႈဝႃႈ ထိုင်သုမ်ႉတေလင်လဵၵ်ႉၵေႃႈ ယိင်းတင်းသွင်ယူႇလႆႈၼင်ႇလွတ်ႈၽေးၼႃႇ။ လၢတ်ႈပၼ်ဝႃႈၼၼ်ယဝ်ႉ ၶႃပီႈၼွင်ႉၵေႃႈ ၸင်ႇယွၼ်းႁွင်ႉၼၢႆးၵူၼ်းယွၼ်းၼၼ်ႉဝႃႈမႄႈၼႆသေ ၵူၼ်းယွၼ်းၼၼ်ႉၵေႃႈ ယိၼ်းလီတီႈတေပဵၼ်မႄႈၶႃ။ ႁူဝ်ၵၢင်ၼႂ်ၸဝ်ႉၵူႈဝၼ်း ၵူၼ်းယွၼ်းၼၼ်ႉတေဢွၵ်ႇတၢင်းၵႂႃႇတီႈၵၢတ်ႇၼၼ်ႉ ပိူဝ်ႈႁွင်ႉၵႂၢမ်းလႅၵ်ႈဢဝ်ငိုၼ်းမႃးလဵင်ႉၶႃပီႈၼွင်ႉႁဵတ်းၼၼ်တႃႇသေႇ။ ၵေႃႉပဵၼ်ပီႈၵေႃႈ တေပဵၼ်ၵေႃႉၵႂႃႇသူင်ႇၵူၼ်းယွၼ်းၼၼ်ႉသေ ပေႃးယဝ်ႉၵေႃႈတေပွၵ်ႈမႃး။ ၵေႃႉပဵၼ်ၼွင်ႉၵေႃႈ တေပတ်းထူႁိူၼ်းပဵၼ်ဢၼ်မူတ်းသႂ်လီ ၼႃႈယူႇၼႃႈၵိၼ်လိူဝ်မႃး။ ထိုင်တေပဵၼ်သုမ်းလဵၵ်ႉလဵၵ်ႉဢွၼ်ႇသေတႃႉၵေႃႈ ၶမ်ႈမႃးၵေႃႈ မႄႈၵူၼ်းယွၼ်းၶႃၼၼ်ႉ တေသိုဝ်ႉတၢင်းၵိၼ်မႃးပၼ်ၶႃၵိၼ်ယူႇတႃႇသေႇ။ လိူၼ်ပီပူၼ်ႉၵႂႃႇ တင်းသွင်ၵေႃႉၵေႃႈ ၵေႃႉယႂ်ႇပဵၼ်သၢဝ် ပဵၼ်သၢဝ်ဢၼ်ႁၢင်ႈလီ ပဵၼ်တီႈမၢႆတႃၼုမ်ႇၼုမ်ႇၶဝ် ၸိူဝ်းႁိမ်းႁွမ်းၼၼ်ႉ။ ၶႃပီႈၼွင်ႉပဵၼ်ၵူၼ်းၵႆႉ ၸင်ႇၽုၵ်ႇသူၼ်ၽၵ်းယိူဝ်ႈယႃႈၼၢင်းၶဵဝ် ပေႃးထိုင်ၶဵင်ႇမၼ်းယဝ်ႉၵေႃႈ ဢဝ်ၵႂႃႇၶၢႆတီႈၵၢတ်ႇ ႁဵတ်းၼၼ်ယူႇတႃႇသေႇ။ ၵေႃႉပဵၼ်ၼွင်ႉတႄႉ ဢမ်ႇပေႃးသူၼ်ၸႂ်ၵၢၼ်ငၢၼ်းၵႃႈႁိုဝ်။ ထိုင်တေမိူၼ်ၼၼ် ၵေႃႉပဵၼ်ပီႈၼၢင်းၵေႃႈ ဢမ်ႇဝႆႉၸႂ်သင်ၼိူဝ်ၼွင်ႉယိင်းမၼ်း ၸင်ႇၵႆႉၵႆႉသင်ႇသွၼ်ပၼ်ၼွင်ႉယိင်းမၼ်းဝႃႈ ႁႂ်ႈၵႆႉႁဵတ်းၵၢၼ် သင်ဝႃႈပီႈလႄႈမႄႈဢမ်ႇယူႇယဝ်ႉ ၼွင်ႉတေလႆႈပိုင်ႈဢိင်တူဝ်ၸဝ်ႈၵဝ်ႇလႆႈ လူၺ်ႈဢမ်ႇလႆႈယၢပ်ႇၸႂ်။ ၵေႃႉပဵၼ်ၼွင်ႉၵေႃႈ ထွမ်ႇဢဝ်ႁဵတ်းၼၼ်ၵူၺ်း ဢမ်ႇလႆႈႁဵတ်းၸွမ်းၼင်ႇပီႈၼၢင်းလၢတ်ႈသေပွၵ်ႈ။ ယွၼ်ႉဝူၼ်ႉဝႃႈ မီးပီႈၼၢင်းလႄႈမႄႈႁဵတ်းလဵင်ႉယူႇတႃႇသေႇဝႃႈၼႆ။ ၵေႃႉပဵၼ်ပီႈ ထိုင်တေၽုၵ်ႇၽၵ်းလဵင်ႉၵႆႇယဝ်ႉၵေႃႈ တေၵႂႃႇသူင်ႇၵႂႃႇႁပ်ႉမႄႈၶဝ်ၵူႈဝၼ်း။ ဝၢႆးသေၶၢႆၽၵ်းမၼ်းၼၢင်းယဝ်ႉယဝ်ႉၵေႃႈ တေၼႅတ်ႈပွၵ်ႈမႃးတီႈႁိူၼ်း။ လူၺ်ႈတီႈမၼ်းၼၢင်းပဵၼ်ၵူၼ်းႁၢင်ႈလီ ၸင်ႇလႆႈမီးမၢဝ်ႇတင်းၼမ်တင်းလၢႆၶႂ်ႈမႃးဢုပ်ႇ။ ၵေႃႉပဵၼ်ၼွင်ႉတႄႉ ၼိုင်ႈၵေႃႉယႂ်ႇယိင်ႈဝူၼ်ႉဝႃႈလီဢၢႆ တီႈမီးမႄႈပဵၼ်ၵူၼ်းယွၼ်း။ မၼ်းၼၢင်းၸိုင်ဢမ်ႇပေႃးၶႂ်ႈၵႂႃႇလႂ်မႃးလႂ် ယူႇတႄႇၼႂ်းႁိူၼ်းဢွၼ်ႇၶဝ်ၼၼ်ႉၵူၺ်း။ ဝၼ်းလႂ်သင်မၼ်းၼၢင်းဢွၵ်ႇၵႂႃႇၵေႃႈ မၼ်းတေဢမ်ႇႁွင်ႉမႄႈၵူၼ်းယွၼ်းၶဝ်ၼၼ်ႉဝႃႈမႄႈ ႁႂ်ႈၽႂ်လႆႈငိၼ်း။ ၸင်ႇမီးဝၼ်းၼိုင်ႈ မိူဝ်ႈၼၢင်းလႆႈငိၼ်းၵူၼ်းမဝ်းလဝ်ႈႁိမ်းႁွမ်းၼၼ်ႉ ဢုပ်ႇၵၼ်ဝႃႈ သထေးၼႂ်းမိူင်းၼၼ်ႉ ၶႂ်ႈလႆႈလုၵ်ႈယိင်းၵေႃႉယႂ်ႇမၼ်းမႃးပဵၼ်မေးၼွႆႉ ၵူၺ်းတေဢမ်ႇယွမ်းလူတ်းၸိုဝ်ႈသဵင်သေ ၵႂႃႇယွၼ်းတီႈၼၢႆးၵူၼ်းယွၼ်းၼၼ်ႉဝႃႈၼႆ။ ႁႂ်ႈသင်ႇၵူၼ်းၵႂႃႇၺွပ်းမၼ်းၼၢင်းမႃးၼႂ်းၶမ်ႈၶိုၼ်းၼႆႉ။ ၼၢႆးၵူၼ်းယွၼ်း မိူဝ်ႈလႆႈငိၼ်းၸိူင်ႉၼၼ်ၼၼ်ႉယဝ်ႉ ၵေႃႈလႆႈပႆမိူဝ်းႁႃႁိူၼ်းၵမ်းလဵဝ်။ မိူဝ်ႈမိူဝ်းထိုင်တီႈႁိူၼ်း ၼၢင်းၵေႃႈလႆႈမွၵ်ႇၼၢင်းတင်းသွင် ႁႂ်ႈၼႅတ်ႈၵဵပ်းသိူဝ်ႈၶူဝ်းတီႈဢၼ်မီးလွင်ႈယႂ်ႇၵူၺ်း ဢွၵ်ႇယၢၼ်ၵႂႃႇတီႈမိူင်းၼႆႉ။ ထိုင်ၶႃပီႈၼွင်ႉတေဢမ်ႇပႆႇႁူႉလွင်ႈႁူႉတၢင်းလီ ၵူၺ်းၵႃႈ ႁၼ်မႄႈတူၵ်းဢူၵ်းတူၵ်းၸႂ်ၸိူင်ႉၼၼ်ယဝ်ႉၵေႃႈ လႆႈႁဵတ်းၸွမ်းၼင်ႇတီႈမႄႈၶဝ်လၢတ်ႈၼၼ်ႉၵူႈလွင်ႈ။ သၢမ်ၵေႃႉမႄႈလုၵ်ႈ ၼႅတ်ႈၵဵပ်းၶွင်သႂ်ႇထူင်သေ ဢွၵ်ႇယၢၼ်သုမ်ႉၶဝ်ၼၼ်ႉၵႂႃႇ။ မိူဝ်ႈၵႂႃႇထိုင်ၽင်ႇၼမ်ႉၼၼ်ႉယဝ်ႉၵေႃႈ ၼႅတ်ႈၽၢႆးႁိူဝ်းသေ ၽူၼ်ၵေႃႈတူၵ်းႁႅင်း လူမ်းယႂ်ႇလူမ်းလူင် ၽွင်းၼၼ်ႉ ႁိူဝ်းၵေႃႈလႆႈၸူမ်လူင်းၵႂႃႇ လူၺ်ႈဢမ်ႇပေႉႁႅင်းလူမ်းၼၼ်ႉသေ ၵေႃႉပဵၼ်ပီႈၼၢင်းၼၼ်ႉ ႁွင်ႉႁႃၼွင်ႉမၼ်းလႄႈတင်းမႄႈၶဝ်။ ထိုင်မၼ်းတေၶတ်းၸႂ်လုၺ်းၼမ်ႉသေ ႁွင်ႉႁႃတၢၼ်ႇႁိုဝ်ၵေႃႈ လူၺ်ႈသဵင်လူမ်းၽတ်ႉမႃးႁၢဝ်ႈႁႅင်းၼႃႇ ဢဝ်မၼ်းၼၢင်းၵေႃႈ ႁိူဝ်ႉဢူၼ်ႈၼႃႇသေ လိုမ်းတူဝ်ၵႂႃႇ။ ၽိူဝ်ႇမၼ်းတိုၼ်ႇမႃးၵေႃႈ လႆႈငိၼ်းသႅဝ်ဢေႇယႃ ဢၼ်မႃးၸမ်ဝႆႉယူႇတီႈၶူးၼင်မၼ်းယဝ်ႉ။ မၼ်းၼၢင်းၵေႃႈ လႆႈႁၼ်ၵူၼ်းသွင်ၵေႃႉႁွင်ႉဝႃႈ ၼၢင်းတိုၼ်ႇယဝ်ႉ ၼၢင်းဢမ်ႇပႆႇတၢႆ ၼႅတ်ႈၵႂႃႇတူၺ်းထႅင်ႈၵေႃႉၼိုင်ႈလူး ၸွင်ႇပႃႈတိုၼ်ႇ။ မိူဝ်ႈမၼ်းၼၢင်းလႆႈငိၼ်းဝႃႈ မီးၵူၼ်းဢၼ်လွတ်ႈမႃးမိူၼ်မၼ်းၼၢင်းထႅင်ႈၵေႃႉၼိုင်ႈၵေႃႈ ပဵၼ်ဢၼ်လီၸႂ်မၼ်းၼၢင်းၼႃႇ။ ၵမ်းၼၼ်ႉ မၼ်းၼၢင်းၸင်ႇထၢမ်တီႈၶႃဝႃႈ ၵေႃႉၼၼ်ႉပဵၼ်ယိင်းသၢဝ်ႁႃႉ ပဵၼ်ၵူၼ်းၵႄႇ။ သွင်ၵေႃႉသၢဝ်ၼၼ်ႉလၢတ်ႈဝႃႈ ပဵၼ်ယိင်းသၢဝ်။ သပ်ႉပႃးၸူမ်းဝႆႉၼႂ်းၸႂ်မၼ်း ဝူၼ်ႉဝႃႈတေပဵၼ်ၼွင်ႉယိင်းႁၵ်ႉဢွၼ်ႇမၼ်း။ ၵမ်းၼၼ်ႉ မၼ်းၼၢင်းၶိုၼ်းထၢမ်ထိုင်ယိင်းၵႄႇထဝ်ႈ ၵေႃႉဢၼ်ပဵၼ်မႄႈမၼ်းၼၢင်းၼၼ်ႉ။ ၶဝ်ၵေႃႈလၢတ်ႈဝႃႈ ဢမ်ႇႁၼ် ဢမ်ႇထူပ်းမၼ်းၼၢင်း။ သပ်ႉပႃးတီႈလႆႈငိၼ်းၸိူင်ႉၼင်ႇၼၼ် ၵေႃႈလႆႈဝူၼ်ႉဝႃႈ မႄႈၶဝ်ၽၢတ်ႇယၢၼ်ၶဝ်ၵႂႃႇယဝ်ႉ။ ဝၢႆးသေၼၼ်ႉယဝ်ႉ လႆႈမီးၵူၼ်းႁွင်ႉမႃးလီႉ မႃးၸူးမၼ်းၼၢင်း။ သွင်ပီႈၼွင်ႉၵွတ်ႇၵၼ်လူၺ်ႈလွင်ႈလီဢူၵ်းလီၸႂ်။ ၵူၺ်းၵႃႈ ၶဝ်တိူဝ်ႉၸႂ်တီႈမႄႈၶဝ်တင်းသွင်ဢမ်ႇလွတ်ႈ။ ယိင်းသၢဝ်သွင်ၵေႃႉၼၼ်ႉ လၢတ်ႈႁႂ်ႈၶႃထွမ်ႇဝႃႈ ၵူၼ်းတီႈဢၼ်ၵႂႃႇထူပ်းႁၼ်ၶဝ်ၼၼ်ႉ ပဵၼ်ၸဝ်ႈၶွင်ႁိူၼ်းလင်ၼႆႉလႄႈ တင်းၼွင်ႉၸၢႆးၶဝ်။ ဝၢႆးၼၼ်ႉဢမ်ႇႁိုင် ၸဝ်ႈၶွင်ႁိူၼ်းၵေႃႈလႆႈလၢတ်ႈလွင်ႈၼႄတၢင်းမၼ်း လွင်ႈတီႈၵႂႃႇထူပ်းႁၼ်ၶႃ လႆႈၸိူင်ႉႁိုဝ်။ ၶႃၸင်ႇလႆႈထၢမ်ဝႃႈ ႁဵတ်းၸိူင်ႉႁိုဝ်သေလႄႈ ထုၵ်ႇၼမ်းၽတ်ႉလူမ်းထူဝ်းမႃးတီႈၼႆႈၶႃႈ။ မႃးလီႉၵေႃႈၼႅတ်ႈတွပ်ႇတၢင်ပီႈၼၢင်းမၼ်းသေဝႃႈ ၶႃတင်းပီႈၼၢင်းတိုၵ်ႉၽၢႆးႁိူဝ်းသေ ဢၢင်ႈတေၵႂႃႇၸႂ်းပီႈၼွင်ႉတၢင်ႇမိူင်း။ ၼွင်ႉၸၢႆးၸဝ်ႈႁိူၼ်းၶိုၼ်းထၢမ်ဝႃႈ ပဵၼ်သင်လႆႈၵႂႃႇၽွင်းယၢမ်းဢၼ်မီးၽေးၸိူင်ႉၼၼ်လႃႇ။ မၼ်းၼၢင်းၵေႃႈလႆႈလၢတ်ႈၼႄလွင်ႈၼႄတၢင်းမၼ်းၵူႈလွင်ႈသေ ၼွင်ႉၸၢႆးၸဝ်ႈႁိူၼ်းၵေႃႈ ပဵၼ်ဢၼ်ၼိုင်ႈၶႅၼ်းမီးၸႂ်ဢီးလူမၼ်းမႃး။ ၵမ်းၼၼ်ႉ မၼ်းၸၢႆးၸင်ႇလႆႈလၢတ်ႈဝႃႈ မႃးယူႇလူၺ်ႈႁိူၼ်းႁဝ်းၵေႃႈလႆႈၼႃ ဝႃႈၼႆယဝ်ႉသေ တင်းတင်းတီႈပႆႇလႆႈထၢမ်ပီႈၸၢႆးမၼ်းသေၶေႃႈ ၵူၺ်းၼႃႇ ပီႈၸၢႆးမၼ်းၵေႃႈ ဢမ်ႇၸၢင်ႈဝႃႈႁိုဝ်။ မိူဝ်ႈၼွင်ႉၸၢႆးမၼ်း လႆႈလၢတ်ႈၵႂႃႇၸိူင်ႉၼၼ်ယဝ်ႉ သွင်သၢဝ်ၵေႃႈ လႆႈဢႃသႆယူႇႁူမ်ႈႁိူၼ်းသထေးၼၼ်ႉသေ သပ်ႉပႃးတႄႉ ယင်းတိုၵ်ႉႁဵတ်းတူဝ်မူၼ်ႈမိူဝ်ႈယူႇၸွမ်းမႄႈၵူၼ်းယွၼ်းၶဝ်ၼၼ်ႉယူႇ။ ပႂ်ႉၸွႆႈလိူဝ်ၵၢၼ်ႁိူၼ်းၵၢၼ်ယေး ပေႃးဢမ်ႇယဝ်ႉဢမ်ႇဝၢႆး။ သူၼ်ႇမႃးလိတႄႉ ပေႃးၵႆႉၵေႃႈႁဵတ်းသေ ပေႃးဢမ်ႇၵႆႉၼႆၵေႃႈဢမ်ႇႁဵတ်း။ ဝၢႆးၼၼ်ႉမႃးဢမ်ႇႁိုင် သထေးၸဝ်ႈႁိူၼ်းၼၼ်ႉၵေႃႈ လႆႈယွၼ်းသပ်ႉပႃး တေပွႆးၵူပ်ႉၵူႈ ယွၼ်းႁႂ်ႈမႃးလိၼၼ်ႉ တေၸွမ်းၼွင်ႉၸၢႆးမၼ်း။ ဝၢႆးၼၼ်ႉမႃး တင်းသွင်ၵေႃႉ ၸင်ႇယူႇလီမီးသိူဝ်း။ ယူႇမႃးဝၼ်းၼိုင်ႈ ၶႃႈၸႂ်ႉၶဝ်ၼႂ်းႁိူၼ်းလင်ၼၼ်ႉ လႆႈဢွၵ်ႇၵႂႃႇသိုဝ်ႉၽၵ်းတီႈၵၢတ်ႇၼၼ်ႉသေ ယဝ်ႉၵႂႃႇႁၼ်မႃးလွင်ႈၼိုင်ႈသေ မႃးသမ်ႉၼႄၵၼ်ပေႃးၸွတ်ႇႁိူၼ်းၶဝ်ဝႃႈ မၼ်းၼၢင်းလႆႈႁၼ်ၵူၼ်းၵႄႇထဝ်ႈၵေႃႉၼိုင်ႈ မႃးႁွင်ႉၵႂၢမ်းသေ လႅၵ်ႈယွၼ်းၵိၼ်ငိုၼ်းယူႇတီႈၵၢတ်ႇၼၼ်ႉ။ မႃးလိ တီႈပႆၵႂႃႇပႆမႃးၵေႃႈ လႆႈထွမ်ႇငိၼ်းတီႈၶဝ်ဢုပ်ႇၵၼ်ယဝ်ႉသေ ပဵၼ်ဢၼ်တူၵ်းၸႂ်ၵူဝ်ဝႃႈ မႄႈၵူၼ်းယွၼ်းမၼ်းၼၢင်းၼၼ်ႉ လႆႈမႃးထိုင်မိူင်းၼႆႉယဝ်ႉၼႆ။ ယွၼ်ႉၵူဝ်လႆႈၼႃႈတၢင်းဢၢႆ တီႈၵူၼ်းတၢင်ႇၵေႃႉ တီႈမီးမႄႈပဵၼ်ၵူၼ်းယွၼ်း လႄႈၵူဝ်ဝႃႈ ၵူၼ်းတၢင်ႇၵေႃႉတေႁူႉလွင်ႈဢၼ်မၼ်းပႅတ်ႉလႅၼ်ဢဝ်ဝႆႉ။ ၼပ်ႉတႄႇဢဝ်ဝၼ်းၼၼ်ႉမႃး မႃးလိၵေႃႈဝူၼ်ႉႁႃလွၵ်းလၢႆး တႃႇတေႁဵတ်းၸိူင်ႉႁိုဝ် ႁႂ်ႈမႄႈၵူၼ်းယွၼ်းၼၼ်ႉ ဢမ်ႇမႃးႁဵတ်းႁႂ်ႈမၼ်းၼၢင်းလႆႈၼႃႈတၢင်းဢၢႆလႆႈ။ လူၺ်ႈလၢႆးႁဵတ်းတူဝ်မၼ်းၼၢင်း ႁဵတ်းႁႂ်ႈသပ်ႉပႃးၵေႃႉပဵၼ်ပီႈၼၢင်းမၼ်းထၢင်ႇပိူင်ႈ။ ၼင်ႇၵၢင်ၼႂ်မိူဝ်ႈၽုၵ်ႈၼၼ်ႉမႃး မႃးလိလႆႈလူင်းႁိူၼ်းၵႂႃႇသေ မိူဝ်ႈသပ်ႉပႃးမႃးႁၼ်ၵေႃႈ လႆႈထၢမ်ၼွင်ႉယိင်းမၼ်းဝႃႈ တေၵႂႃႇလႂ်။ မႃးလိၵေႃႈလႆႈတွပ်ႇပၼ်ပီႈၼၢင်းမၼ်းဝႃႈ တေၵႂႃႇၵၢတ်ႇ။ မိူဝ်ႈပီႈသၢဝ်လႆႈငိၼ်းၵေႃႈ ၼႅတ်ႈလၵ်ႉမွတ်ႇမႅတ်ႈၵႂႃႇၸွမ်းလင်မႃးလိ ၸင်ႇလႆႈႁၼ်ဝႃႈ မႃးလိၵႂႃႇလၵ်ႉထူပ်းမႄႈၵူၼ်းယွၼ်းၶဝ်ၼၼ်ႉ။ မႄႈၶဝ်ၵေႃႈလီၸႂ် တီႈလုၵ်ႈဢမ်ႇပႆႇတၢႆ။ မႄႈၶဝ်လႆႈၶဝ်ႈမႃးၵွတ်ႇလူၺ်ႈလွင်ႈလီၸႂ်။ ၵူၺ်းၵႃႈ မၼ်းဢမ်ႇႁူႉဝႃႈ မႃးလိၼၼ်ႉ ဢမ်ႇၶႂ်ႈလႆႈလွင်ႈဢူပ်းဢုၼ်ႇတီႈမၼ်းၼၢင်းသေဢိတ်း။ ၵမ်းၼၼ်ႉ မႃးလိၵေႃႈ ၼႅတ်ႈၵႄႈႁေႃႇၶဝ်ႈၸွၵ်းၽၵ်း ဢၼ်မၼ်းဢဝ်မႃးၼၼ်ႉ ဢၢင်ႈပွၼ်ႈမႄႈၶဝ်။ သပ်ႉပႃးတီႈယူႇသေ ပႂ်ႉလၵ်ႉၶွင်ႈတူၺ်းယူႇၼၼ်ႉ ၼႅတ်ႈမႃးပႃးပႅတ်ႈၵမ်းၶဝ်ႈၼၼ်ႉၵမ်းလဵဝ် ၵွၼ်ႇတေလၢတ်ႈသႂ်ႇတီႈၼွင်ႉသၢဝ်မၼ်းဝႃႈ ႁဵတ်းလွင်ႈသင်လူင်းၵႂႃႇ။ ဢမ်ႇၵူဝ်ငႃးလၢႆးႁႃႉ တီႈႁဵတ်းႁၢႆႉၵူၼ်းဢၼ်မီးၵုင်ႇမုၼ်ၼိူဝ်ႁဝ်းမႃး။ မိူဝ်ႈမႃးလိလႆႈငိၼ်းပီႈသၢဝ်လၢတ်ႈသင်ႇသွၼ်ပၼ်မၼ်းၸိူင်ႉၼၼ် ၵေႃႈၼႅတ်ႈၶုပ်ႉၶဝ်ႇဝႆႈတိၼ်မႄႈၶဝ်ၼၼ်ႉၵမ်းလဵဝ် ယွၼ်းႁႂ်ႈမႄႈၶဝ်ပွႆႇဝၢင်းၶွင်ပၼ်သေၵမ်း တီႈလႆႈႁဵတ်းၸိူင်ႉၼၼ်ၵႂႃႇ။ တီႈမၼ်းၼၢင်းႁဵတ်းၸိူင်ႉၼၼ်ၵႂႃႇၵေႃႈ ယွၼ်ႉၵူဝ်ဝႃႈ ပေႃးသထေးလႆႈႁူႉဝႃႈ ၶဝ်မီးမႄႈပဵၼ်ၵူၼ်းယွၼ်း တေဢမ်ႇပၼ်ယူႇတီႈႁိူၼ်းၼၼ်ႉသေ ႁေႃႈလိုပ်ႈၶႃပီႈၼွင်ႉပႅတ်ႈလႄႈ ဢမ်ႇယွမ်းႁပ်ႉလႆႈၼႆယဝ်ႉ။ ၵေႃႉဢၼ်ပဵၼ်မႄႈ ထိုင်တေလႆႈငိၼ်းၸိူင်ႉၼၼ်ၵေႃႈ ဢမ်ႇဝႆႉၸႂ်သင်။ ဝၢႆးသေၼၼ်ႉယဝ်ႉ သပ်ႉပႃးလႆႈဢွၼ်မႃးလိလႄႈတင်းမႄႈၶဝ် ပွၵ်ႈမႃးတီႈႁိူၼ်း လၢတ်ႈၼႄလွင်ႈၼႄတၢင်း တီႈၸဝ်ႈသထေးတင်းသွင် ႁႂ်ႈလႆႈႁူႉ ဝႃႈလွင်ႈတၢင်းမၼ်းပဵၼ်မႃးၸိူင်ႉႁိုဝ်တႄႉတႄႉ။ သထေးသွင်ၵေႃႉပီႈၼွင်ႉၵေႃႈ ဢမ်ႇလႆႈဝႆႉၸႂ်သင်တီႈၼိူဝ်ၶႃ။ ဝၢႆးၼၼ်ႉၵေႃႈ မႃးလိလႄႈသပ်ႉပႃး လႆႈဢွၼ်မႄႈၶဝ်ၵႂႃႇဢၢပ်ႇၼမ်ႉဢၢပ်ႇၼွင်သေ ႁႃတၢင်းၵိၼ်ဢၼ်လီဢၼ်ဝၢၼ်မႃးပၼ်မႄႈၶဝ်ၵိၼ် တွပ်ႇတႅၼ်းၵုင်ႇမုၼ်ဢၼ်မႄႈထဝ်ႈၼၼ်ႉလႆႈလဵင်ႉၶဝ်မႃး။ ၵေႃႉပဵၼ်ၸဝ်ႈၽူဝ်လႄႈမေးၼၢင်း ၸဵမ်ၶႃႈၸႂ်ႉၵူၼ်းႁိူၼ်းၸိူဝ်းၼၼ်ႉၵေႃႈ ၼပ်ႉတင်ႈတႄႇၼၼ်ႉမႃးၵေႃႈ လႆႈယူႇႁူမ်ႈၵၼ်ၼင်ႇမီးတၢင်းသိူဝ်းၵႂႃႇ။